မႂ်ႇသုင် လုၵ်ႈႁဵၼ်းၶဝ်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉတႄႉၼႆႉ ႁဝ်းလႆႈသွၼ်ၽိၼ်းယိၼ်းမၼ်းမႃးၵေႃႈ ၵမ်ႈၼမ်ယဝ်ႉၶႃႈၼေႃႈ၊ ႁဝ်းလႆႈႁူႉမႃးၵမ်ႈၼမ်ယဝ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ႁဝ်းတေမႃးသွၼ်ၵၼ် ႁဝ်းတေမႃးႁဵၼ်းၵၼ် လွင်ႈလၢတ်ႈၸႃၼႂ်းႁွင်ႈႁဵၼ်းၶႃႈၼေႃႈ၊ ဢၼ်ဢဝ်ၽိၼ်းယိၼ်းမၼ်းသေ တႅမ်ႈဝႆႉ လိၵ်ႈၶႄႇ ၵႂၢမ်းၶႄႇမၼ်းၼႆႉၶႃႈၼေႃႈ။ ဢေႃႈၶႃႈ လုၵ်ႈႁဵၼ်းၶဝ် ႁဝ်းမႃးတူၺ်းတီႈၼႆႈၸွမ်းၵၼ်ၶႃႈၼေႃႈ။ 你好，你好，大家好，老师好 ၼႆၶႃႈၼေႃႈ။ ဢူဝ်ႇၶေႇ 你好 ပွင်ႇဝႃႈ မႂ်ႇသုင်ၶႃႈ ၼႆၶႃႈၼေႃႈ။ 你 ပွင်ႇဝႃႈလီ 好 你 ၼႆႉ ပွင်ႇဝႃႈမႂ်း 好 ၼႆႉလီ 你好 ၼႆၵေႃႈ မႂ်းလီ ပွင်ႇဝႃႈ မႂ်ႇသုင်ၶႃႈ ၼႆၶႃႈၼေႃႈ။ ဢေႃႈၶႃႈ 大家好 ၼႆၵေႃႈ 大家 ၼႆႉ ပွင်ႇဝႃႈ ၵူႈၵေႃႉၶႃႈၼေႃႈ။ 大家 ပွင်ႇဝႃႈ ၵူႈၵေႃႉ 大家 ပွင်ႇဝႃႈ ၵူႈၵေႃႉ 好 ၼႆႉသမ်ႉလီ 大家好 ၼႆၵေႃႈ ပွင်ႇဝႃႈ ၵူႈၵေႃႉလီ ၼႆၶႃႈၼေႃႈ။ မၼ်းၵေႃႈပွင်ႇဝႃႈ ၵူႈၵေႃႉ မႂ်ႇသုင်ၶႃႈ ၼႆၶႃႈၼေႃႈ။ မိူၼ်ၼႆၵူၺ်းၼင်ႇၵဝ်ႇၶႃႈၼေႃႈ။ တီႈၼႆႈၵေႃႈ တီႈ 大家 ၼႆႉၼႆႉ ႁဝ်းၶႃႈဢဝ်ၽႂ်မႃးသႂ်ႇၵေႃႈလႆႈၶႃႈၼေႃႈ။ 老师 ၼႆၵေႃႈလႆႈၶႃႈၼေႃႈ။ 老师 ပွင်ႇဝႃႈသင်ၶႃႈ၊ ပွင်ႇဝႃႈ ၶူးသွၼ်ၶႃႈၼေႃႈ။ 大家 သမ်ႉပွင်ႇဝႃႈ ၵူႈၵေႃႉၶႃႈၼေႃႈ။ 老师好 ၼႆၵေႃႈ ပွင်ႇဝႃႈ ၶူးသွၼ်လီ ၶူးသွၼ်ၶႅမ်ႉ။ ပေႃးၼၼ်ၵေႃႈ ဢေႃႈၶႃႈ ပေႃးဝႃႈ ၶိုၼ်းမႃးပိၼ်ႇၵမ်းသိုဝ်ႈသိုဝ်ႈ မၼ်းၵမ်းလဵဝ်ၵေႃႈ ပွင်ႇဝႃႈ 老师好 ၼႆၵေႃႈ ပွင်ႇဝႃႈ မႂ်ႇသုင်ၶႃႈ ၶူးသွၼ် ၼႆၶႃႈၼေႃႈ။ 你好，大家好，老师好 ၼႆၶႃႈၼေႃႈ။ မႂ်ႇသုင်ၶႃႈ ဢၼ်ၼၼ်ႉၵေႃႈ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၶႃႈ ၶူးသွၼ် ၼႆၸိူင်ႉၼႆၶႃႈၼေႃႈ။ လုၵ်ႈႁဵၼ်းၶဝ်ၶႃႈၼေႃႈ။ ဢေႃႈၶႃႈ လုၵ်ႈႁဵၼ်းၶဝ်ၵေႃႈ ဢွၼ်ၵၼ်ၽိုၵ်းၵျၢင်ႉၶႃႈၼေႃႈ။ ၽိုၵ်းၵျၢင်ႉၸိူင်ႉႁိုဝ်ၼႆ ၽိုၵ်းလူၶႃႈၼေႃႈ။ ၽိုၵ်းလူၽိၼ်းယိၼ်းမၼ်းၶႃႈၼေႃႈ လုၵ်ႈႁဵၼ်းၶဝ်ၶႃႈၼေႃႈ။ 大家早上好，大家早上好 မႂ်ႇသုင်ၵၢင်ၼႂ်ၶႃႈ ၵူႈၵေႃႉ ၼႆၶႃႈၼေႃႈ။ ဢေႃႈၶႃႈ 大家 ပွင်ႇဝႃႈ ၵူႈၵေႃႉၶႃႈၼေႃႈ။ 早上 သမ်ႉ 早上 ၵၢင်ၼႂ် 好 လီ 大家早上好 ၼႆၵေႃႈ ပွင်ႇဝႃႈ မႂ်ႇသုင်ၵၢင်ၼႂ်ၶႃႈ ၵူႈၵေႃႉ ၼႆၶႃႈၼေႃႈ။ ဢူဝ်ႇၶေႇ တီႈ 大家 ၼႆႉၼႆႉ ႁဝ်းၶႂ်ႈဢဝ် 妈妈 ၼႆႉ မႃးသႂ်ႇၵေႃႈလႆႈၶႃႈၼေႃႈ။ 妈妈 ၼႆႉၵေႃႈ ပွင်ႇဝႃႈ မႄႈမႄႈၶႃႈၼေႃႈ။ ၶႂ်ႈဢဝ်မႄႈမႃးသႂ်ႇ ၶႂ်ႈဢဝ်ပုၵ်ႉၵူဝ်ႇၵေႃႉလႂ် ၶႂ်ႈဢဝ်ၵူၼ်းၵေႃႉလႂ် မႃးသႂ်ႇၵေႃႈလႆႈၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ 爸爸妈妈早上好 ၼႆၵေႃႈ ပေႃႈပေႃႈမႄႈမႄႈ မႂ်ႇသုင်ၶႃႈ ၼႆၸိူင်ႉၼႆၶႃႈၼေႃႈ။ 大家中午好，大家中午好 မႂ်ႇသုင်ၵၢင်ဝၼ်းၶႃႈ ၵူႈၵေႃႉ ၼႆၶႃႈၼေႃႈ။ 大家 ၵေႃႈ ပွင်ႇဝႃႈ ၵူႈၵေႃႉၶႃႈၼေႃႈ။ 中午 ပွင်ႇဝႃႈ ၵၢင်ဝၼ်းၶႃႈၼေႃႈ။ ၶႃႈ 好 ပွင်ႇဝႃႈလီ 大家中午好 ၼႆၵေႃႈ မႂ်ႇသုင်ၵၢင်ဝၼ်းၶႃႈ ၵူႈၵေႃႉ ၼႆၶႃႈၼေႃႈ။ ဢေႃႈ ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ၶိုၼ်းမႃးတူၺ်းထႅင်ႈၶႃႈၼေႃႈ။ 大家晚上好，大家晚上好 မႂ်ႇသုင်ၵၢင်ၶမ်ႈၶႃႈ ၵူႈၵေႃႉ ၼႆၶႃႈၼေႃႈ။ 大家 ပွင်ႇဝႃႈ ၵူႈၵေႃႉ 晚上 ပွင်ႇဝႃႈ ၵၢင်ၶမ်ႈ 好 ပွင်ႇဝႃႈ လီၶႃႈၼေႃႈ။ 大家晚上好 ၼႆၵေႃႈ ပွင်ႇဝႃႈ မႂ်ႇသုင်ၵၢင်ၶမ်ႈၶႃႈ ၵူႈၵေႃႉ ၼႆၶႃႈၼေႃႈ။ 可以，可以，可以吗？可以吗？可以，不可以 လႆႈယူႇႁႃႉ လႆႈယူႇ ဢမ်ႇလႆႈ ၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းဢိတ်းၶႃႈၼေႃႈ။ 可以 တီႈၼႆႈ မၼ်းလႆႈပဵၼ်သဵင်သၢမ်ၶႃႈၼေႃႈ။ ၸိူင်ႉၼႆၶႃႈၼေႃႈ။ 可以 ပွင်ႇဝႃႈ လႆႈၶႃႈၼေႃႈ။ 吗 ၼႆႉ ပေႃးဝႃႈႁဝ်းသႂ်ႇပၼ် 吗 မၼ်းၼႆႉသမ်ႉ ပွင်ႇဝႃႈ မၼ်းပဵၼ်ၵႂၢမ်းထၢမ် ၶေႃႈထၢမ်ၵႂႃႇၶႃႈၼေႃႈ။ ပေႃးဝႃႈႁဝ်းတူဝ်လႆႈသဵင်ဝႃႈၶႃႈၼေႃႈ ႁဝ်းၶႂ်ႈႁဵတ်းၵႂၢမ်းထၢမ် ပေႃးၼႆၸိုင် တၢင်းၼႃႈတူၼ်ႈထႅဝ်မၼ်း ႁဝ်းလူဝ်ႇသႂ်ႇပၼ် တူဝ်ၼႆႉၵူၺ်းၶႃႈၼေႃႈ။ တူဝ် 吗 ၼႆၶႃႈၼေႃႈ။ 可以吗 ၼႆၵေႃႈ လႆႈယူႇႁႃႉ ၼႆၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉဝႃႈ ၵိၼ်ၼႆႉ 吃 ၼႆၶႃႈၼေႃႈ။ 吃吗 ၼႆၵေႃႈ ၵိၼ်ယူႇႁႃႉ ၼႆၶႃႈၼေႃႈ။ 可以 ၼႆႉသမ်ႉ ပွင်ႇဝႃႈ လႆႈ။ မိူၼ်ၸိူင်ႉဝႃႈ 爱 ၼႆၶႃႈၼေႃႈ ႁၵ်ႉၶႃႈၼေႃႈ။ လုၵ်ႈႁဵၼ်းၶဝ်ၵေႃႈ တေၵႆႉဢွၼ်ၵၼ်ငိၼ်းၵၼ် တေၵႆႉလႆႈငိၼ်းၵၼ်ၶႃႈၼေႃႈ။ ႁၵ်ႉ ဢၼ်ဝႃႈၼႆႉ 爱 ႁၵ်ႉ 爱吗 ၼႆၵေႃႈ ႁၵ်ႉယူႇႁႃႉ ၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၶႃႈၼေႃႈ။ 可以 ၼႆၵေႃႈ ပွင်ႇဝႃႈ လႆႈၶႃႈၼေႃႈ။ 不 ပွင်ႇဝႃႈ ဢမ်ႇၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႂ်ႈႁဵတ်းၵႂၢမ်းထၢမ် လူဝ်ႇလႆႈသႂ်ႇပၼ် 吗 မၼ်း တၢင်းၼႃႈမၼ်းၶႃႈၼေႃႈ။ ၵမ်းၼႆႉ ပေႃးဝႃႈႁဝ်းၶႂ်ႈႁဵတ်း ၶေႃႈထိမ်ႇၶႃႈၼေႃႈ။ ၶေႃႈထိမ်ႇ ဢၼ်ၼၼ်ႉၵေႃႈ ၶေႃႈသၢၼ်ၶတ်းမၼ်း ပေႃးၼႆၵေႃႈ လူဝ်ႇသႂ်ႇပၼ် 不 မၼ်းၶႃႈၼေႃႈ။ 不 ၶႃႈၼေႃႈ။ 不 ပွင်ႇဝႃႈ ဢမ်ႇၶႃႈၼေႃႈ။ 可以 ၼႆႉသမ်ႉ ပွင်ႇဝႃႈ လႆႈ။ 不可以 ၼႆၵေႃႈ ပွင်ႇဝႃႈ ဢမ်ႇလႆႈ ၼႆၶႃႈၼေႃႈ။ ပေႃးၶႂ်ႈႁဵတ်းၶေႃႈထၢမ်တၢင်း ၶေႃႈထိမ်ႇၼႆၵေႃႈ တၢင်းၼႃႈမၼ်းၼႆႉ ႁဝ်းလူဝ်ႇသႂ်ႇပၼ် 吗 မၼ်းထႅင်ႈတူဝ်ၼိုင်ႈၶႃႈၼေႃႈ။ 不可以吗 ၼႆၵေႃႈ ဢမ်ႇလႆႈႁႃႉ ၼႆၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၶႃႈ လိူင်ႈဢေႃႈၶႃႈၼေႃႈ။ ဢူဝ်ႇၶေႇ 可以吗？可以，不可以 ၼႆၶႃႈၼေႃႈ။ လႆႈယူႇႁႃႉ လႆႈယူႇ ဢမ်ႇလႆႈ ၼႆၸိူင်ႉၼႆၶႃႈၼေႃႈ။ 好了吗？好了吗？好了，还没好。 လီယဝ်ႉႁႃႉ လီယဝ်ႉ ဢမ်ႇပႆႇလႆႈ ၼႆၶႃႈၼေႃႈ။ ဢမ်ႇပႆႇလီ ၼႆၶႃႈၼေႃႈ။ 好了吗 ၼႆၵေႃႈ ပွင်ႇဝႃႈ လီယဝ်ႉႁႃႉ ၼႆၶႃႈၼေႃႈ။ 好 ၼႆႉ ပွင်ႇဝႃႈ လီၶႃႈၼေႃႈ။ 了吗 ၼႆၵေႃႈ ပွင်ႇဝႃႈ ယဝ်ႉႁႃႉၶႃႈၼေႃႈ။ 好了吗 လီယဝ်ႉႁႃႉ ၼႆၶႃႈၼေႃႈ။ 好 ပွင်ႇဝႃႈ လီ 了 ၼႆၵေႃႈ ယဝ်ႉ။ 好了 ၼႆၵေႃႈ လီယဝ်ႉၶႃႈၼေႃႈ။ 还 ၼႆႉ ပွင်ႇဝႃႈ ယင်းပႆႇၶႃႈၼေႃႈ။ ဢူဝ်ႇၶေႇ 没 还没 ၼႆႉ ပွင်ႇဝႃႈ ယင်းပႆႇၶႃႈၼေႃႈ။ 还没 ယင်းပႆႇ။ 好 ၼႆႉၵေႃႈလီ 还没好 ၼႆႉၵေႃႈ ယင်းပႆႇလီ ယင်းပႆႇၶႅမ်ႉ ၼႆၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၶႃႈ ၸိူင်ႉၼႆၶႃႈ လွင်ႈၵေႃႈၶႃႈၼေႃႈ။ ၵမ်းၼႆႉ 会读吗 会读吗 ၵမ်းၶႃႈၼေႃႈ ၵူၺ်းလႆႈၸၼ်ၶႃႈၼေႃႈ ၼိုင်ႈၼႆၶႃႈၼေႃႈ။ 会读吗 会读吗 会读 不会读 မေႃလူယူႇႁႃႉ မေႃလူ ဢမ်ႇမေႃလူ ၼႆၶႃႈၼေႃႈ။ ဢေႃႈၶႃႈ ႁဝ်းမႃးလူၵႂႃႇၸိူင်ႉၼႆၵမ်းၶႃႈၼေႃႈ။ 会 ၼႆႉ 会读吗 ပွင်ႇဝႃႈ မေႃလူယူႇႁႃႉ ၼႆၶႃႈၼေႃႈ။ 会 ၼႆႉ ပွင်ႇဝႃႈ မေႃ၊ 读 ၼႆႉသမ်ႉ ပွင်ႇဝႃႈ လူ၊ 会读 ၼႆႉၵေႃႈ မေႃလူၶႃႈၼေႃႈ။ 吗 ၼႆႉသမ်ႉ ပွင်ႇဝႃႈ ပဵၼ်ၵႂၢမ်းထၢမ်မၼ်းၶႃႈၼေႃႈ။ ပေႃးၵႂၢမ်းတႆးၵေႃႈ တေဝႃႈ ႁႃႉ ၼႆၶႃႈၼေႃႈ။ ယူႇႁႃႉ ၼႆၸိူင်ႉၼႆၶႃႈၼေႃႈ။ 会读吗 ၼႆႉၵေႃႈ ပွင်ႇဝႃႈ မေႃလူယူႇႁႃႉ ၼႆၶႃႈၼေႃႈ။ 会读 ပွင်ႇဝႃႈ မေႃလူၶႃႈၼေႃႈ။ 不会读 ပွင်ႇဝႃႈ ဢမ်ႇမေႃလူၶႃႈၼေႃႈ။ 不会读 ဢမ်ႇမေႃလူၶႃႈ။ 不 ၼႆႉ ပွင်ႇဝႃႈ ဢမ်ႇၶႃႈၼေႃႈ။ 会 သမ်ႉမေႃ၊ 不会 ၼႆႉၵေႃႈ ဢမ်ႇမေႃ၊ 读 ၼႆႉသမ်ႉ ပွင်ႇဝႃႈ လူ၊ 不会读 ၼႆႉၵေႃႈ ပွင်ႇဝႃႈ ဢမ်ႇမေႃလူၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉၼႆႉ လုၵ်ႈႁဵၼ်းၶဝ် တူၺ်းသွင်တူဝ်ၼႆႉၶႃႈၼေႃႈ။ ၶူးယၢမ်ႈသပ်းလႅင်းမႃး တၢင်းၼႃႈၼၼ်ႉယဝ်ႉၶႃႈၼေႃႈ။ သင်လုၵ်ႈႁဵၼ်းၶဝ် ဢမ်ႇပွင်ႇၼႆၵေႃႈ ၶိုၼ်းၵႂႃႇတူၺ်း မၼ်းတေပဵၼ်ၼႂ်းပုၵ်ႈႁဵၼ်း 3 ၶႃႈၼေႃႈ။ ဢေႃႈၶႃႈ ပုၵ်ႈႁဵၼ်း 3 ၶႃႈၼေႃႈ။ သင်ဝႃႈတၢင်းလင်မၼ်းၶႃႈၼေႃႈ ဢၼ်ၼၼ်ႉၼႆႉပဵၼ် တူဝ်ၼႃႈတူဝ်လင်ၵၼ်ဝႆႉၶႃႈၼေႃႈ။ တူဝ်တၢင်းလင်ၼႆႉပဵၼ်တူဝ်ထီႉသီႇၶႃႈၼေႃႈ။ တူဝ်ထီႉသီႇၼႆႉ ၶႂ်ႈမၢႆထိုင်ဝႃႈ တူၼ်းသဵင်ထီႉသီႇၶႃႈၼေႃႈ။ သင်ဝႃႈသႂ်ႇဝႆႉတူၼ်းသဵင်ထီႉသီႇ ပေႃးၼႆၸိုင် တူဝ်ၼႃႈမၼ်းၼႆႉ တေလႆႈ ပူႇတၢင်းၼႃႈၼႆႉၶႃႈၼေႃႈ။ ဢၼ်ပဵၼ်တူဝ်တၢင်းၼႃႈၼႆႉ တေလႆႈ လႅၵ်ႈလၢႆႈပဵၼ်တူဝ်ထီႉသွင်ၶႃႈၼေႃႈ။ သဵင်ထီႉသွင်ၶႃႈ လွင်ႈၶႃႈၼေႃႈ။ သဵင်ထီႉသွင်ၸႂ်ႈၶႃႈၼေႃႈ။ တူၼ်းသဵင်ထီႉသွင်ၶႃႈၼေႃႈ။ တေဢမ်ႇလႆႈဢၢၼ်ႇဝႃႈ ပူႇၶႃႈၼေႃႈ။ တေလႆႈဢၢၼ်ႇဝႃႈ ပူ။ ယွၼ်ႉပိူဝ်ႈသင် တေလႆႈဢၢၼ်ႇဝႃႈ ပူ လႃႇၼႆ ယွၼ်ႉပိူဝ်ႈဝႃႈ တၢင်းလင်မၼ်းၼႆႉ မီးဝႆႉတူၼ်းသဵင်ထီႉသီႇ သဵင်ထီႉသီႇၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ပွင်ႇဝႃႈ ၸင်ႇလႆႈလူဝႃႈ 不会读 ယဝ်ႉၶႃႈၼေႃႈ။ 不会读 ဢမ်ႇမေႃလူ ၼႆၶႃႈၼေႃႈ။ 会写吗 会写吗 会写 会写 不会写 不会写 မေႃတႅမ်ႈယူႇႁႃႉ မေႃတႅမ်ႈ ဢမ်ႇမေႃတႅမ်ႈ ၼႆၶႃႈၼေႃႈ။ ဢေႃႈၶႃႈ 会 ၼႆႉ မေႃၶႃႈၼေႃႈ။ 写 ၼႆႉသမ်ႉ တႅမ်ႈ။ 会写 ၼႆႉၵေႃႈ ပွင်ႇဝႃႈ မေႃတႅမ်ႈ။ 吗 ၼႆႉၵေႃႈ ပွင်ႇဝႃႈ ႁႃႉ ၼႆၶႃႈၼေႃႈ။ ပဵၼ်ၵႂၢမ်းထၢမ်ၶႃႈ။ 会写吗 ၼႆႉၵေႃႈ မေႃတႅမ်ႈယူႇႁႃႉ ၼႆၶႃႈၼေႃႈ။ ပေႃးဝႃႈ ၸွင်ႇမႂ်းမေႃတႅမ်ႈ ၼႆၵေႃႈ တၢင်းလင်မၼ်းၼႆႉ ႁဝ်းလႆႈသႂ်ႇပၼ် မႂ်း ၼႆၵူၺ်းၶႃႈၼေႃႈ။ မႂ်းၼႆႉ ပွင်ႇဝႃႈ ႁိုဝ်ၶႃႈလႃႇ ၵႂၢမ်းၶႄႇ ပွင်ႇဝႃႈ 你 ၼႆၶႃႈၼေႃႈ။ 你会写吗 ၼႆၵေႃႈ မႂ်းမေႃတႅမ်ႈယူႇႁႃႉ ၼႆၸိူင်ႉၼႆၶႃႈၼေႃႈ။ 会写 会写 ၼႆၵေႃႈ မေႃတႅမ်ႈၶႃႈၼေႃႈ။ 会 ပွင်ႇဝႃႈ မေႃ၊ 写 တႅမ်ႈ၊ 会写 မေႃတႅမ်ႈၶႃႈၼေႃႈ။ ပေႃးဝႃႈ ၵဝ်မေႃတႅမ်ႈ ၼႆၵေႃႈ တၢင်းၼႃႈမၼ်းၼႆႉ ႁဝ်းလႆႈသႂ်ႇပၼ် 我 မၼ်းၶႃႈၼေႃႈ။ 我会写 ၼႆၵေႃႈ ပွင်ႇဝႃႈ ၵဝ်မေႃတႅမ်ႈ ၼႆၶႃႈၼေႃႈ။ ယိင်းမေႃၶမ်း 会写 ၼႆၵေႃႈ ပွင်ႇဝႃႈ ယိင်းမေႃၶမ်း မေႃတႅမ်ႈ ၼႆၸိူင်ႉၼႆၶႃႈၼေႃႈ။ ၶႃႈ မၼ်းယၢပ်ႇသင်ၶႃႈၼေႃႈ လိၵ်ႈၶႄႇၼႆႉၶႃႈၼေႃႈ။ ပေႃးႁဝ်းလႆႈၽိၼ်းယိၼ်းမၼ်းလီလီၼႆၵေႃႈ ႁဝ်းႁဵတ်းၵၢၼ်မၼ်းလႆႈၶႃႈၼေႃႈ။ ၵူၺ်းၵႃႈ ပေႃးဢမ်ႇပႆႇမေႃၽိၼ်းယိၼ်းမၼ်းလီလီၼႆၵေႃႈ ၶိုၼ်းၵႂႃႇတူၺ်းပုၵ်ႈႁဵၼ်း 1 ၶႃႈၼေႃႈ။ ၶူးၶိုၼ်းသွၼ်ဝႆႉမႂ်ႇမႂ်ႇမီးၶႃႈၼေႃႈ။ ဢေႃႈၶႃႈ 不会写 不会写 ပွင်ႇဝႃႈ ဢမ်ႇမေႃတႅမ်ႈၶႃႈၼေႃႈ။ 不 ဢမ်ႇ 会写 မေႃတႅမ်ႈ 不会写 ၼႆၵေႃႈ ဢမ်ႇမေႃတႅမ်ႈၶႃႈၼေႃႈ။ 不会吃 ၼႆၵေႃႈ ဢမ်ႇမေႃၵိၼ်ၶႃႈၼေႃႈ။ ၸိူင်ႉၼႆၶႃႈၼေႃႈ။ တူၺ်းတႃႇတီႈၼႆႈၼႆႉ ႁဝ်းၶႂ်ႈ verb မၼ်းၶႃႈၼေႃႈ ၵိရိယႃႇမၼ်းၶႃႈၼေႃႈ။ verb မၼ်းၵေႃႈဝႃႈ ၵိရိယႃႇမၼ်းၵေႃႈဝႃႈၶႃႈၼေႃႈ။ ပဵၼ်ၵႂၢမ်းတႆးႁဝ်းၵေႃႈ သၢင်ႈမၼ်းၼႆၵေႃႈဝႃႈၶႃႈၼေႃႈ။ တီႈၼႆႈၼႆႉ ႁဝ်းၶႂ်ႈဢဝ်တူဝ်လႂ်မႃးသႂ်ႇၼႆၵေႃႈ သႂ်ႇလႆႈၶႃႈၼေႃႈ။ မၼ်းၵေႃႈတေပဵၼ်ထူၺ်ႈၵႂၢမ်းၵႂႃႇၼၼ်ႉၶႃႈၼေႃႈ။ 容易吗 容易吗 容易 容易 不容易 不容易 ငၢႆႈယူႇႁႃႉ ငၢႆႈယူႇ ဢမ်ႇငၢႆႈ ၼႆၶႃႈၼေႃႈ။ 容易 ၼႆႉ ပွင်ႇဝႃႈ ငၢႆႈၶႃႈၼေႃႈ။ 容易 ငၢႆႈၶႃႈၼေႃႈ။ 容易 ငၢႆႈ။ 吗 ၼႆႉၵေႃႈ ပဵၼ်ၵႂၢမ်းထၢမ်။ 容易吗 ၼႆႉၵေႃႈ ငၢႆႈယူႇႁႃႉ ၼႆၶႃႈၼေႃႈ။ ၶႃႈ 容易 ၼႆႉၵေႃႈ ငၢႆႈယူႇ ၼႆၶႃႈၼေႃႈ။ 不容易 ၼႆႉၵေႃႈ ဢမ်ႇငၢႆႈ ၼႆၶႃႈၼေႃႈ။ 不 ပွင်ႇဝႃႈ ဢမ်ႇ 容易။ လုၵ်ႈႁဵၼ်းၶဝ် ၶိုၼ်းတူၺ်းတီႈၼႆႈၶႃႈၼေႃႈ။ ၵႃႈၼႆႉၼႆႉ မိူဝ်ႈတၢင်းၼိူဝ်ၼႆႉသမ်ႉ ပဵၼ် 不 ၶႃႈၼေႃႈ။ တၢင်းတႂ်ႈၼႆႉ ပဵၼ် 不 ၶႃႈၼေႃႈ။ ယွၼ်ႉပိူဝ်ႈသင် မၼ်းမိူၼ်ၵၼ်လႃႇၼႆ တူဝ်တၢင်းလင် တူဝ်မိူဝ်ႈၵႆႈၼႆႉ တူဝ်တၢင်းလင်ၼႆႉ မၼ်းပဵၼ် တူၼ်းသဵင်ထီႉသီႇဝႆႉၶႃႈၼေႃႈ။ ပေႃးပဵၼ်တူၼ်းသဵင်ထီႉသီႇၼႆ တူဝ်ပူႇတၢင်းၼႃႈၼႆႉ တေလႆႈဢၢၼ်ႇဝႃႈ ပူ တေလႆႈသႂ်ႇတူၼ်းသဵင်ထီႉသွင်ၶႃႈၼေႃႈ။ ၵမ်းၼႆႉ 不容易 ဢၼ်ဝႃႈၼႆႉသမ်ႉၼႆ တၢင်း မၼ်းတူဝ်တၢင်းလင်ၼႆႉသမ်ႉ မၼ်းၸႂ်ႈတူဝ်ထီႉသီႇၶႃႈၼေႃႈ၊ သမ်ႉပဵၼ်တူဝ်ထီႉသွင်ၵႂႃႇပႅတ်ႈၼႆလႄႈ တၢင်းၼႃႈၼႆႉ ၸင်ႇဝႃႈလႆႈလၢႆႈၵႂႃႇပဵၼ်တူဝ်ထီႉသီႇၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၶႃႈၼေႃႈ၊ လူဝ်ႇဢၢၼ်ႇၵႂႃႇၶႃႈၼေႃႈ။ ဢေႃႈၶႃႈ ဢေႃႈ ၶူးတေလၢတ်ႈ ပေႃးမၼ်းထူပ်းၵၼ်မႃး ပေႃးမၼ်း ႁဝ်းႁဵၼ်းၵႂႃႇယဝ်ႉလႄႈ ပေႃးဝႃႈၵႂႃႇႁၼ်ၼႆ ၶူးတေလၢတ်ႈၵူၺ်းၶႃႈၼေႃႈ။ 难吗 难吗 难 难 不难 不难 ၼႆၶႃႈၼေႃႈ။ 难 ပွင်ႇဝႃႈ ယၢပ်ႇၶႃႈၼေႃႈ။ 难吗 ၼႆၵေႃႈ ယၢပ်ႇယူႇႁႃႉ ၼႆၶႃႈၼေႃႈ။ 难 难 ၼႆၵေႃႈ ယၢပ်ႇၶႃႈၼေႃႈ။ 不难 ၼႆၵေႃႈ ပွင်ႇဝႃႈ ဢမ်ႇယၢပ်ႇၶႃႈၼေႃႈ။ 难吗 难 不难 ၼႆၶႃႈၼေႃႈ။ ယၢပ်ႇယူႇႁႃႉ ယၢပ်ႇ ဢမ်ႇယၢပ်ႇ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပေႃးပိူၼ်ႈထၢမ်မႃးၶႃႈၼေႃႈ 容易吗 ငၢႆႈယူႇႁႃႉ ၼႆၵေႃႈ ပွင်ႇဝႃႈ 容易 不难 ၼႆၶႃႈၼေႃႈ။ ငၢႆႈယူႇ ဢမ်ႇယၢပ်ႇ ၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၶႃႈ လူဝ်ႇဢၢၼ်ႇၶႃႈၼေႃႈ။ ဢေႃႈၶႃႈ ယုမ်ႇယမ်ဝႃႈ မၼ်းတေငၢႆႈယူႇၶႃႈၼေႃႈ လူဝ်ႇဢၢၼ်ႇၶႃႈၼေႃႈ။ ဢေႃႈၶႃႈ မၼ်းတေငၢႆႈ သင်ၵေႃႈ ပေႃးၸိူင်ႉၼၼ် ဢမ်ႇပွင်ႇၸႂ်ဢၼ်လႂ်ၼႆၵေႃႈ ထၢမ်မႃးတီႈၶူးႁဝ်းလႆႈၶႃႈၼေႃႈ။ ယဝ်ႉၵေႃႈ တႅမ်ႈၶွမ်းမႅၼ်ႉဝႆႉတၢင်းတႂ်ႈၼႆႉၵေႃႈလႆႈၶႃႈၼေႃႈ။ ဢေႃႈၶႃႈ ႁဝ်းၸင်ႇၶိုၼ်းမႃးႁဵၼ်းၸွမ်းၵၼ် ၼႂ်းဝီႇတီႇဢူဝ်ႇပုၵ်ႈၼႃႈၼႆႉထႅင်ႈၶႃႈၼေႃႈ။ မႂ်ႇသုင်လဵၼ်းၶဝ်တင်းသဵင်ႈၶႃႈ။ သင်ဝႃႈလႆႈၸႂ်ၼႆၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးၵၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်လဵၼ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈၼေႃႈ။